ႁွႆႈၶိုင်ႈၶႃႈ လဵဝ်ၶႃႈ တေၵႂႃႇၼင်ႈႁိူဝ်းၼႆႉၶႃႈ ပီႈၼွင်ႉ ႁိူဝ်းၵႂႃႇပုၼ်ႉ ပီႈၼွင်ႉ။ ဢူဝ်ႈ ပႃၶႃႈ လဵဝ်ၶႃႈ ယူႇတီႈတႆးၶူဝ်ၼႃႇ ၵမ်းတေပႂ်ႉၼႃႇ ၵမ်းတေပႂ်ႉထႅင်ႈလမ်းၶႃႈ တေလႆႈမႃး တေလႆႈမႃး ၼႆႉမႄႈၼမ်ႉၶွင်သႅၼ်သႅပ်ႇၼႆႉၶႃႈၼႆႉ ၸိုင်ႈတႄႉ တေလႆႈၼင်ႈပႂ်ႉႁိူဝ်းပုၼ်ႉ လဵဝ်ပႆႇမႃးၼေႃႈ ပႆၵမ်းတေၵႂႃႇႁႃၵိၼ် ၵႃႇၾီႇဢိတ်းၶႃႈ ၵႃႇၾီႇ ၵႃႇၾႄႇၼႃႇ ၸမ်ႉလႃႉ ၸမ်ႉၶၢင်ႈၼႆႉၵေႃႈ ပိူၼ်ႈၵေႃႈလႆႈၶၢႆၶွင်ၵၼ်ၼႃႇၼေႃႈ ၶၢႆၶွင်ၵၼ် ၶၢႆၸိူင်ႉၼႆ မၼ်း ၼႆႉၼႃႇ လႄႈမၼ်းၵိၼ် သင် ၵႂႃႇ ၸူးၵႃႈၸႂ်ၼႆႉ ၵူႈပၼ်ၼႆႉ မၼ်းႁူတ်ႉ ၵႃႇၾီႇၵမ်းၶႃႈၼႃႇ။ မႃးၶႃႈႁိူဝ်း ပီႈၼွင်ႉ လႅင်းမႃး တေၽင်တီႈၶႃႈတီႈၵႂႃႇၼႃႇ။ တၢင်း ဢေႃႈၶႃႈ လႆႈမႃးယဝ်ႉၶႃႈ ၶိုၼ်ႈထႅင်ႈၵႃႇၾီႇ တေသႂ်ႇပႃး ၶႆႇမုၵ်ႉၼႆႉၼေႃႈ ၶႆႇမုၵ်ႉ လႆႈမႃးယဝ်ႉ ၼႆႉမႃးလႆႈၼင်ႈပႂ်ႉႁိူဝ်း ႁိူဝ်းပႆမႃး တေမီးၵူၼ်းမႃးၼင်ႈပႂ်ႉ ၸွမ်းလၢႆၵေႃႉယူႇ။ ၵမ်းႁဝ်းၵေႃႈ တေၼင်ႈႁိူဝ်းၵႂႃႇတီႈႁဵတ်းၵၢၼ်ႁဝ်း မိူဝ်ႈၼႆႉ ၵူႈဝၼ်း ၵူႈဝၼ်းၶႃႈ ၵေႃႈတေႁဵတ်းမိူဝ်ႈၼႆႉ မိူဝ်ႈၼႆႉ ၵူႈဝၼ်း ၵူႈဝၼ်း။ ပေႃးမႃးသမ်ႉၼႆႉ ၶႃႈႁၢမ်ႈလိူၵ်ႈ ၶႃႈႁၢမ်ႈယင်ႉၵၢၼ်မွၵ်ႈ 5 ထုမ်ႈ 11 မူင်းၵၢင်ၶိုၼ်းၶႃႈၼႃႇ။ ပေႃးၼၼ်ၵေႃႈ တေလႆႈၼင်ႈလူတ်ႉ မီးၼၼ်ႉၵေႃႈ ၵႃးတီႈ ပိူၼ်ႈႁွင်ႉဝႃႈ လူတ်ႉပရၸမ်ထၢင်း ဢၼ်ၼၼ်ႉၼႃႇ ၵႂၢမ်းထႆးၼႆႉ လူတ်ႉတီႈလႅၼ်ႈၸွမ်းတၢင်းၼႃႇၼေႃႈ။ ၼင်ႈႁႂ်ႈမၼ်းမႃးၵၼ်ၼႃႇ ၶႃႈ ၵမ်းၼႆႉ ၼင်ႈၵိၼ်ၵႃႇၾီႇၵမ်း ပေႃးႁိူဝ်းမႃး တေထၢႆႇပၼ်ပီႈၼွင်ႉၶဝ်တူၺ်းၼႂ်းၵမ်းၼႃႇ။ မႃးယဝ်ႉၶႃႈ ႁိူဝ်း တီႈၶႃႈတေၼင်ႈၵႂႃႇၼႃႇ တီႈပၼ်ၼၼ်ႉတၢင်းႁဵဝ်ႈ သၢႆသိင်ႇ သၢႆသိင်ႇ။ မႃးၶႃႈ ႁိူဝ်း ၸွတ်ႇဢဝ်ၵႂႃႇ သွင်။